ၼ်ၼႃႈၽၢၼ် ႁဵတ်းသႂ်ႇၵိၼ်ႁႂ်ႈလေႃးၵၢၼ်ၶႃႈ ၶႃႈၼေႃႈ။ ပီႈၼွင်ႉၼႆႉၶဝ်ပဵၼ် လုင်းမီးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ်လၢၼ် သမ်ႉၵႃႈပီႈၸၢႆးၽၢၼ် ငိုၼ်းတွင်ႉထွမ်ႇပျေႃႇပျေႃႇ ဢဝ်ၵႂႃႇပၢမ်းမႃးၵၼ်လႄႈပီႈဢိူၺ်း။ ယိင်းၼွင်ႉၼႆႉၵေႃႈ ယိၼ်းၼႃႇသတၢင်း တွၼ်ႈမိူင်းသိုၵ်းၶမ်းၼႆႉ ၼွင်ႉၶွင်ဝႃႈ မိူင်းသိုၵ်းၶမ်းၼႆႉ မီးထႅင်ႈသႅင်လုၵ်ႈသူၺ်ႇ ၽေႃႇလီတူၺ်းၼႆႉ ဢေႃႈလီဢႃႈတူၺ်း။ ပီႈၼွင်ႉၵေႃႈ ယိၼ်းၶႃႈ လၢဝ်လင်သတၢင်းတႄႉတႄႉၶႃႈ ယိၼ်းပျေႃႇတႄႉၼင်ႇဝႃႈ မိူင်းသိုၵ်းၶမ်းဢွၼ်ႇၵူၼ်းၶတ်းၵႂၢင်ႈဢႃႈၼေႃႈ။ သၢႆပီႈၸဝ်ႈ ယၢမ်းမိူဝ်ႈယိင်းၼွင်ႉၽႅဝ်ႁၼ်မႃးတီႈမိူင်းသိုၵ်းၶမ်းၼႆႉ ႁႃၵူၼ်းႁၵ်ႉပႅင်းလိၵ်ႈၼၢင်း တေႃႇႁႃမႃးပႃႇလႃႇပႃႇ ၼေႃႈမဝ်မီးၵေႃႉၵူၼ်းၼႃႇလႆႈ တီႈဢေႃႈ တီႈဢေႃႈၼႆႉ သိုဝ်ႈတီႈၼွင်ႉသွင်လၢတ်ႈယဝ်ႉပီႈဢိူၺ်း။ သင်ဝႃႈၼွင်ႉပီႈဢၼ်သေႁိူၼ်းယေး ယၢၼ်သေလႃႇ ပႄႉၵႄႇၸူးၵေႃႈၼေႃႈ ဢွၵ်ႇမႄႈတၢင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉသေလႄႈ ၶမ်းလူဝ်ႇသင်လႄႈ ၼင်ႈမႃး ၼႆႉၼႆႉ ၼွင်ႉပီႈၽႅဝ်ပွင် ထွင်ႇသူထၢၼ်ႇၼူၼႃႇၶႃႈ ၵပ်းၶွၼ်ႇ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူးယီႈ ၸွင်ႇယိင်းၼွင်ႉၵဝ်ပႃး။ ၽႃယွတ်ႈလမ်ၵေႃႈၼေႃႈ ၸမ်ၸိုင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်း တွၼ်ႈတိူင်းလၵ်းမိူင်းၼႆႉ သဵဝ်ႈသေၶျွင်ႈသေၶႃႈ ၵၢၼ်ယၢဝ်းဢၼ်သႅင်ၼွင်ၼၢင်းလွတ်ႈၽေး ဢယၢၼ်တႆႈသေပၢမ်းမႃး ၵွင်မႃးၵၢႆၼေႃႈ ၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢၼ်ၼွင်ႉပိူၼ်ႈၸင်းပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈႁိုဝ်ပီႈမႃးၶၢႆၼေႃႈ။ သၢႆလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈၸင်ႇၵွႆႈႁဵတ်းပဵၼ်လႅင်ၵႃႈ ႁႃဝႃႈမႅင်သႅၼ်ၽူဝ် တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ႈၵွင်ႈ။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈ ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမျၢတ်ႈတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢွၼ်ႇဢိူၺ်း ၼႆ ပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မၼ်းတေပၼ်ႁွမ်ပွင်ၽႃႈ မီးၼိူဝ်ၽူၺ်လမ်း သူၼႆႉမုၼ်သေၸမ်ၶမ်း ၵႄႈမီးသုင်ၼေႃႈႁၵ်ႉၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ သၢႆပီႈၼေႃႈ ဝႃႈ မိူဝ်ႈၵုသူဝ်ႇၶိုၼ်ႈ မၢၵ်ႇဢိုၼ်ႇလႅင်ၶမ်းၶူင်း ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်းလႅင်ပိူၼ်ႈမႃးသူင်ႇ ယၢမ်းမိူဝ်ႈသုၼ်ႇႁၢဝ်ႈလီ ၼီႈ 3 ပီၶိုၼ်ႈလႆႈ ယၢမ်းမိူဝ်ႈသိူဝ်တိုၵ်းဝႅၼ် ပၢင်တၢႆးလႅၼ်ဢမ်ႇလႆႈ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇၶိုၼ်ႈတႅၼ်း ယၢမ်းၵႅၼ် ပိူၼ်ႈလႅၼ်ၵေႃႈၸဵဝ်းယုမ်ႇ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆၶမ်းၶူင်းပဵၼ်မၢၵ်ႇဢိုၼ်ႇ ယၢမ်းၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ ယၢမ်းမိူဝ်ႈၵႂၢင်တိုၵ်းမူပ်ႇ ယုၵ်ႉၵွင်ႈတူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် ပၢႆၽေႃးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်းပၼ် လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေမီးသႅင်ၾႆး ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ႁပ်ႉၶၢမ်ႇဢဝ်ၽွၼ်းလီ သၢင်ႈပႃႇရမီႇ ၽွၼ်းလီ ႁဵတ်းဢၢင်ႈသၢင်ႈပွင် ဢၼ်ပဵၼ် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းလႅတ်းသႅဝ်းလၵ်းလႅမ် ပီႈၼွင်ႉတႆး တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းပီႈၼွင်ႉတႆး ၸွႆႈၵၼ်ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် ၸႃႇၵၸႅၵ်ႇမႅင်ႇၽႄပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီလၢႆပၢၵ်ႇ လၢႆႁဵင်ပီမိူင်းၵူၼ်းယဝ်ႉၼေႃႈ။ ၸိူဝ်းၸႃႉလႆႈႁူပ်ႉထူပ်းၺႃး ၵဵဝ်ႇၸႃႉလႆႈပုၵ်ႈၸေႃႇၵူဝ်းၵွႆႇ လႆႈၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈယူႇလီမၢၵ်ႈမီးလီသေဢွၼ်တွၼ်းသေၵဝ်ႇ ၶႅၼ်းတေႃႈလႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၸႃႇၵမႅင်ႇပၼ် တၢင်းႁူႉတၢင်းႁၼ် တၢင်းၵျၢင်ႉတၢင်းၵမ်လီ ၼင်ႇႁိုဝ်ပီႈၼွင်ႉတႆး တေႁူပ်ႉထူပ်းသဵၼ်ႈတၢင်းပႆ တၢင်းၵျၢင်ႉလီၵမ်လီ ၽွၼ်းလီတႃႇတီႈတေလႆႈႁဵတ်းဢၢင်ႈသၢင်ႈပွင် ၼႂ်းၸၢတ်ႈပၢၼ်ၵူၼ်းၸွမ်းၵၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီၸွမ်းၵၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်လႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈဢေႃႈ။ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းၼဵၵ်းတိတ်းတၢမ်း ၸွမ်းၸႃႇၵ ၸႅၵ်ႇမႅင်ႇၽႄသျႄးပၼ် ထွမ်ႇယိၼ်းယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၼဵၵ်းတိတ်းတၢမ်းသေလႄႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ်လုၵ်ႈလၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ႇပိူင်ပၼ် ပိင်ႇၺႃႇၺၢၼ်ႇ တၢင်းၶုၵ်းၶူၼ်ႉဝူၼ်ႉ တၢင်းႁဵတ်းႁၢင်ႈသၢင်ႈပွင် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်လႆႈ။ ၽူႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽူႈလႂ်သျႄးပၼ် ၽူႈလႂ်ၽိတ်ႈမွၵ်ႇလၢတ်ႈပၼ် လႆႈယူႇလီမၢၵ်ႈမီးၵေႃႈ ၵုသူဝ်ႇမၼ်းၵေႃႈ ပဵၼ်ပုၼ်ႈၽွၼ်းလီ တေလႆႈႁပ်ႉ ၵုသူဝ်ႇၽွၼ်းလီဢၵျူဝ်း။ ႁဝ်းၶႃႈလႆႈဢဝ်ပဵၼ် ပိၺ်ႇၺႃႇတႃႇၼ ထမ်ႇမတႃႇၼ ပဵၼ်ၽွၼ်းလီၽွၼ်းၵျႃႉ မိူၼ်ၼင်ႇလႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၵွပ်ႈပိူဝ်ႈႁဝ်းၶႃႈလႆႈၸႃႇၵ ပိၺ်ႇၺႃႇ တၢင်းႁူႉတၢင်းမေႃ တေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶၢဝ်းၼႃႈလီ ၵွင်းမွင်းယၢမ်းမႃး မိူဝ်ႈၼႆႉ လွမ်မုၼ်တူၼ်ႈၸႂ် ပၼ်ၼမ်ႉၵႂၢမ်းၸၢႆး ၽလင်လႅင်ၼၢင်းမျႃႉ တီႈၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ပၢႆးမွၼ်းတႆးပၢၼ်ၵဝ်ႇ ၵႂၢမ်းလူင်ၵႂၢမ်းလွင်ႈ ၶူင်းလင်ႇၵႃႇ ၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၸၢတ်ႈသႅင်တႆး ဝဵင်းပၢင်လူင်ၼေႃႈ။ လဵဝ်ၵေႃႈ လၢႆးႁႆႈၵွင်းမွင်းတႆး ၵၢၼ်ႁႆႈၵွင်းမွင်းတႆး ဢဵၼ်ႁႄ ၵႂၢမ်းဢဵၼ်ႁႄ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ဝူတ်ႈဢွၼ်ႇႁဝ်း ၼမ်ႉၵႂၢမ်းၸၢႆးဢွင်ႇၶမ်း ပီႈၼွင်ႉႁဝ်းၶႃႈၼေႃႈ။ ၸုပ်ႈသႅၼ်းလဵဝ်ၵၼ်တင်း ၸၢႆးၶုၼ်သႃႇဢွင်ႇ ၸႃႉၸိူဝ်းၼႆႉၶႃႈ။ ၸမ်ၸမ်ၵၼ်တင်း ၸၢႆးမူး မေႃသွၼ်ႁူၺ်ႈၸွႆး ၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸၢႆးၶုၼ်သႃႇဢွင်ႇ လႄႈ ၸၢႆးဢွင်ႇၶမ်း ဢၼ်ၼႆႉ ပိူၼ်ႈၵႂႃႇတၢင်းလဵဝ်ၵၼ် ပိူၼ်ႈလႆႈယူႇၵျွင်း ပိူၼ်ႈဢွင်ႇတၢၼ်းသိပ်းဢွၼ်တၢင်း ပိူၼ်ႈယူႇၼႂ်းဝဵင်းဢွၼ်တၢင်းလူး ပိူၼ်ႈလႆႈႁၼ်တၢင်းႁိုင် ပိူၼ်ႈသႂ်ႇဢွၼ်တၢင်း ပိၺ်ႇၺႃႇၺၢၼ်ႇ ပိူၼ်ႈလႆႈႁဵၼ်းႁူႉဢွၼ်တၢင်းၼႆလႄႈ ဢၼ်ၼႆႉ ပိူၼ်ႈၵႂႃႇပၢႆးလွင်ႈတၢင်းႁၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁၵ်ႉၵေႃႉၼၼ်ႉ ႁၵ်ႉယဝ်ႉလႆႈၵၼ် ႁၵ်ႉယဝ်ႉဢမ်ႇလႆႈၵၼ် ၵွပ်ႈဢီႈသင်ထိုင် ႁၵ်ႉၵၼ်တႄႉ ပေႉၵေႃႈယူႇၸမ် မၼ်းတေၵႂႃႇပၢႆးၼၼ်ႉ။ ပေႃးၵႂႃႇပၢႆးလွင်ႈတၢင်းႁၵ်ႉတၢင်းပႅင်းၼႆၵေႃႈ ယူႇၼႂ်းဝၢၼ်ႈၼႂ်းဝဵင်းလႆႈ ၽူဝ်မေးလႆႈယူႇတၢင်းတီႈၽဵင်ႇတီႈပဵင်းတေႃႇၵၼ်လႆႈ။ ဢလူဝ်း ၵူၺ်းၼႃႇ ပဵၼ်ၽူႈႁွင်ႉၵႂၢမ်း ၽူႈတႅမ်ႈၵႂၢမ်း ပေႃးယူႇႁွင်ႉၵႂၢမ်း ပၢႆးမိူင်းၸိူင်းလႅဝ်း ဢလူဝ်းလူဝ်း ဢူဝ်း လႆႈၵႂႃႇယူႇတီႈၵႆ ဢၢႆၶႅဝ်းမၼ်းမႃး ပိူၼ်ႈၺွပ်းတီႉဢဝ် တူၵ်းထွင်ႇတူၵ်းၶွၵ်ႈၼၼ်ႉၼေႃႈ။ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁွင်ႉပၢႆးမိူင်းၸိူင်းလႅဝ်းၼႆၵေႃႈ မိူၼ်ၼင်ႇမီးတၢင်းဢၢႆတူႉဢၢႆၶႅဝ်း ယူႇၸွမ်းၼႂ်းဝၢၼ်ႈၼႂ်းၼႃးၵေႃႈဢမ်ႇလႆႈ။ ၼၼ်ႉပဵၼ်ၽိင်ႈထုင်းၶွင်ၸိူဝ်ႉၶိူဝ်းတႆးႁဝ်း မၼ်းပဵၼ်ၼႆမႃး လၢႆၸၢတ်ႈလၢႆပၢၼ်ၵူၼ်းယဝ်ႉ ပဵၼ်ၼင်ႇၼႆၶႃႈ။ လွမ်မုၼ်တူၼ်ႈၸႂ်ပၼ် ပၼ်ႁႅင်းၸႂ်ၶႃႈ ၼင်ႇႁိုဝ်ပီႈၼွင်ႉတႆး တေလႆႈမီးၽွင်းယၢမ်း တႃႇတီႈတေၶုၵ်းၶူၼ်ႉဝူၼ်ႉလႆႈ တၢင်းတီႈလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈပီႈၼွင်ႉတႆး လႆႈလီသေဢွၼ်တွၼ်းသေၵဝ်ႇၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ်ၵေႃႈ ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 19 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 3 မႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေးသေတႃႉၼႆၵေႃႈ ပေႃးပဵၼ်လိူၼ် 3 ပွင်ႇဝႃႈပဵၼ်လိူၼ်ၵိၵ်ႉၶွင်ပီႈၼွင်ႉတႆးႁဝ်း လိူၼ်ႁူၺ်ႇတီႈ 3 ယဝ်ႉ။ ပေႃးၸိူင်ႉၼင်ႇၼၼ် ပေႃးပဵၼ်လိူၼ် 3 ၵေႃႈပွင်ႇဝႃႈ ၽိင်ႈထုင်းတၢင်းႁၢင်ႈလီ ၵိုၵ်းလူၺ်ႈၵၢၼ်သႃႇသၼႃႇ တႃႇႁဝ်းၶႃႈပဵၼ်ၵူၼ်းယူႇၼႂ်းလေႃးၵ လေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေလႆႈႁဵတ်းဢၢင်ႈသၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇဢလူဝ်ႇ ႁဵတ်းဢၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ တႃႇမိူဝ်ႈၼႆႉမိူဝ်းၼႃႈ။ ၶိူဝ်းတႆးႁဝ်းၶႃႈ ပေႃးလိူၼ် 3 ၵေႃႈ ပိူၼ်ႈႁွင်ႉဝႃႈ တေမီးပွႆးၶဝ်ႈယႃႇၵူႉလိူၼ် 3 ပွႆးၶဝ်ႈလၢမ်လိူၼ်မူၼ်း ပိူၼ်ႈလူႇၶဝ်ႈမႂ်ႇၼမ်ႉမႂ်ႇ ၼႂ်းလိူၼ် 3 ၼႆႉ ထႅင်ႈႁူၺ်ႇၼိုင်ႈၶႃႈ။ လိူၼ်ၸဵင်မူၼ်း လိူၼ်ၵမ်မူၼ်း လိူၼ် 3 မူၼ်း ပီႈၼွင်ႉတႆး လႆႈလူႇၶဝ်ႈမႂ်ႇၼမ်ႉမႂ်ႇ ယူႇ 3 လိူၼ် ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ တိုၵ်ႉလႆႈပၢတ်ႇလႆႈပေႃႉ တိုၵ်ႉလႆႈတေႃႉၶဝ်ႈသႂ်ႇယေးသႂ်ႇလွင်ႈ တိုၵ်ႉလႆႈၶိုင်ပွင်ဢဝ်ၵႂႃႇတမ် တႃႇတီႈတေမႃးႁဵတ်းၶဝ်ႈယႃႇၵူႉ ၶဝ်ႈတမ်ငႃး ၶဝ်ႈတမ်ငႃး ၶဝ်ႈပုၵ်း ပိူၼ်ႈလူႇၵႂႃႇမိူဝ်ႈလိူၼ်ၵမ် ၵေႃႈလိူၼ် 3 ၼႆႉ ၶဝ်ႈယႃႇၵူႉလိူၼ် 3 ၶဝ်ႈလၢမ်လိူၼ်မူၼ်း လိူၼ် 3 တေၵႂႃႇမူၼ်း ၺႃးဝၼ်းတၼင်းလႃး ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 3 မႂ်ႇ ၶိုၼ်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးလိူၼ် 3 ၼႆႉ ပဵၼ်လိူၼ်မႃႉၶမ်ႈ ၵူၼ်းလုၵ်ႈဝၼ်း တၼင်းၼူၺ်ႇလႄႈတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၵႂႃႇသိုဝ်ႈၺႃးတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်းၼၼ်ႉ ပေႉၵူႈသမ်ႇၵူႈလွင်ႈ ပေႉဝၼ်းပႅတ်ႇ ၵွပ်ႈပိူဝ်ႈဝႃႈ ၼႂ်းပုတ်ႉထသႃႇသၼႃႇ ၶဝ်ႈဝႃႇဢွၵ်ႇဝႃႇ ၸႃႉၸိူဝ်းၼႆႉ ပွႆးသၢင်ႇၵၢၼ်း ပွႆးၵထိင်ႇ ၸႃႉၸိူဝ်းၼႆႉ လိူၼ်မူၼ်းၵေႃႈ မီးဢႃႇၼႃႇ တႃႇဝုၼ်ႇပုၼ်ႈၽွၼ်း ပုတ်ႉထၵေႃးတမၽြႃး ၸဝ်ႈႁဝ်းၶႃႈ လႆႈၵျၢင်ႉလႆႈၵမ် ၵိူတ်ႇဢွၵ်ႇတွင်ႉမေးမႃးၵေႃႈ ၺႃးလိူၼ်မူၼ်း၊ ၵျၢင်ႉၵမ်ဢွင်ႇမႅင်ႇ ပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ်မူၼ်း၊ ပုတ်ႉထၵေႃးတမၽြႃးပဵၼ်ၸဝ်ႈ လႆႈလွၼ်ႇၵျႂႃႉၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇၵႂႃႇ ၵေႃႈၺႃးလိူၼ်မူၼ်း၊ ၸဝ်ႈႁဝ်းၵေႃႇတင်ႈပုတ်ႉထသႃႇသၼႃႇ မီးၽြႃး မီးတြႃး မီးသင်ႇၶႃႇ ၵေႃႈၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း။ ထိုင်ပေႉ ၵူႈသမ်ႇၵူႈလွင်ႈ ၼႂ်းလေႃးၵ ဢမ်ႇဝႃႈ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၵူၺ်းၼႃႇဝႃႈ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ၼိုင်ႈၶမ်ႈ သေတႃႉၼႆၵေႃႈ ၶမ်ႈၼၼ်ႉ ဢမ်ႇပေႉလုၵ်ႈဝၼ်း ဢႃႇၼႃႇၶွင်လိူၼ်ၼၼ်ႉ ဢမ်ႇပေႉလႅတ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်း။ ပႅၵ်ႉသမ်ႉဝႃႈ မိူဝ်ႈဝႃး လိူၼ်ၵမ်လပ်းလႆႈတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈယဝ်ႉ တႃႇတီႈတေတႆႈဢဝ်ၶိုၼ်း ယွၼ်ႉပဵၼ်ဢၢင်ႇၵႃႇ ဝၼ်းၵၢၼ်းတီႈ 20 လိူၼ် 3 မႂ်ႇၶိုၼ်း 2 ၶမ်ႈ ဝၼ်းႁူဝ်ၶဝ်ႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ ၶႅမ်ႉလီၼႃႇ။ မိူဝ်ႈၽုၵ်ႈ ၸင်ႇၵွႆႈတႆႈဢဝ်ၶိုၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉၼၼ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝီႇ ၸၢႆးဢွင်ႇမႅင်ႇ ၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ် ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်မၢၵ်ႈၼပ်ႉ 16 ၸၢတ်ႈလွတ်ႈ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ။ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇ ၶူဝ်းၵုၼ်ၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႉယႃၵိၼ် ယႃႉယႃသမ်ႉ ၶႆႈၶျႃႉထမ်း ဝိုတ်ႉဝိုဝ်ႈ ပိုၼ်းလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပေႃးၸိူင်ႉၼင်ႇၼၼ် ပႅၵ်ႉသမ်ႉဝႃႈ မိူဝ်ႈၼႆႉ ၶႂ်ႈပုၵ်ႈၸေႃႇၵူဝ်းၵႆႇ တႆႈတၢၼ်ႇလႂ်သေတႃႉၼႆၵေႃႈ တၢၼ်ႇလီငိူင်ႉဝေႈဝႆႉ ဢမ်ႇပႆႇလီၵူဝ်းၵႆႇ ၽႆးၸပ်းတဵၼ်းတႆႈၼေႃႈ။ မိူဝ်ႈၵေႃႈပၢႆ ပေႃးမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းႁူဝ်ၶမ်း မႄႈၼမ်ႉမၼ်းၼမ်ႉလူင်လႄႈ ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးယုၵ်ႉ ၸိုဝ်ႈဝႃႈ ၶိတ်းတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ။ ယူႇတီႈၵဝ်ႇ ၼႃႈၵၢၼ်ၶိုၼ်ႈယႂ်ႇတူဝ်းတွၼ်း မီးတၢင်းမၢၵ်ႈမီး လီပဵၼ်ၵတ်းယဵၼ်သိူဝ်းသႃႇ ၵႂႃႇယူႇတီႈမႂ်ႇ ပဵၼ်ဢီႈသင်လႃႇၼႆႉ ၵမ်းၵေႃႉၼၼ်ႉယူႇလီ ၵေႃႉၼႆႉယူႇလီ တၢင်းၶီတၢင်းမႆႈ ၵမ်းတူၵ်းၵၢၼ်တူၵ်းငၢၼ်း ႁၢမ်းၵၢၼ်ႁၢမ်းငၢၼ်းဝႃႈ ၽူဝ်မေးမေႃးမေး ထၢမ်ပႅတ်ႈၵၼ်ဝႃႈ ၸႃႉၸိူဝ်းၼႆႉ ၼၼ်ႉပိူၼ်ႈႁွင်ႉဝႃႈ ၵႃႇလၵိၼီႇ ဢမ်ႇပဵၼ်ပုၼ်ႈၽွၼ်းလီ။ လွင်ႈၶၢႆႉတီႈယူႇတီႈၵိၼ်မိူဝ်ႈၼႆႉ လီငိူင်ႉဝေႈပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇပႃး။ မိူဝ်ႈၼႆႉ မၼ်းမူၺ်ႉလွင်ႈၼႃႈႁိူၼ်းလႄႈၼႃႈဝၢၼ်ႈ ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ ၼႃႈဝၢၼ်ႈလႄႈၼႃႈႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽႂ်လႂ်ႁဵတ်းၺႃးၵႂႃႇၵေႃႈ ပွင်ႇဝႃႈ သုမ်းလၢႆလၢႆၵူၺ်း သုမ်းၶိင်ႇၼႃႇလီႇ ၵွင်းမွင်းယၢမ်းလႄႈ သုမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လၢႆလၢႆၵူၺ်း။ ၼၼ်ႉၼႃႇ မွင်ၵေႃႉၸွင်ႇႁၼ်ၶႃႈ လႃးလီႁဵတ်းၵႂႃႇ ဢမ်ႇသွၼ်ႇတွၵ်ႇၼပ်ႉတွၵ်ႇတူၺ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈ လႃးလီႁဵတ်းၵႂႃႇ ၸႃႇတႃႇၵေႃႈ သိုပ်ႇပၼ်ယဝ်ႉၼႃႇ ဝၢၼ်ႈၼႆႉၵေႃႈ ၽတ်းၵမ်ႇၽဝႃႇယဝ်ႉၼႃႇ ႁဵတ်းဢီႈသင်မၼ်းလီလႃႇ ၵွပ်ႈပိူဝ်ႈဝႃႈ ဢမ်ႇလႆႈၼပ်ႉတွၵ်ႇတူၺ်း လိူၼ်လၢဝ် ဝၼ်းလီဝၼ်းထုၼ်း လႃးလီႁဵတ်းၵႂႃႇ ၵမ်တၼ်းဝႃႈ ဝၼ်းၼၼ်ႉလႆႈႁဵတ်းၵၢၼ် ဝၼ်းၼၼ်ႉလူဝ်ႇလႆႈလိုဝ်ႈ ဝၼ်းၼၼ်ႉလူဝ်ႇၵႂႃႇတီႈၼၼ်ႈ ဝၼ်းၼၼ်ႉၵေႃႈဢမ်ႇတၼ်း ဝၼ်းၼၼ်ႉၵေႃႈဢမ်ႇလႆႈလိုဝ်ႈ လႃးလီႁဵတ်းၵႂႃႇ ဢမ်ႇသွၼ်ႇတွၵ်ႇ ဢမ်ႇဝူၼ်ႉပႃႈၼႃႈပႃႈလင်ၵေႃႈ မၼ်းၵေႃႈပဵၼ်တူၵ်းတၢင်းယၢပ်ႇၵိၼ်းယူႇၼႃႇ ၵႂၢင်တၢင်းပႃႈၼႃႈ ၵႂၢင်တၢင်းပႃႈလင် ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၸႂ်ႈၶေႃႈႁၢမ်ႈသီး ပေႃးႁဝ်းမီးပၵ်းပိူင်ယိူင်းမၢႆ ၶုၵ်းၶူၼ်ႉဝူၼ်ႉ ပိတ်ႉၸုပၼ်ႇ ဢၼႃႇၵၢတ်ႈ ပီႈၼွင်ႉတႆးႁဝ်း ပိူၼ်ႈလႄႇၵၼ်သွၼ်ႇတွၵ်ႇတူၺ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီလႂ်လိူၼ်လႂ်ၵွင်း မွင်းယၢမ်းလႂ်လႂ်မျၢတ်ႈ ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈ။ မိူဝ်ႈၼႆႉ ယိူၼ်ႉဝႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ ၽီၵိၼ်ၽီပႃး ဢမ်ႇလီမီးမႃးသႃႇပၢင်သွမ်း ၽင်ၽီၽဝ်ၽီၶႃႈၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၼႂ်းဝၼ်းမိူဝ်ႈၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉထၢင်ႇသဝ်း ဝဵင်းၵဵင်းမႆႇၼေႃႈ တႃႇတီႈတေလႆႈပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၶွင်တႄႉတႄႉၼၼ်ႉ ပေႃးပဵၼ်တီႈၵၢၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းထူၵ်ႈၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၵၢမ်ႇၸႃႇတႃႇဝႃႇသၼႃႇႁဝ်း တင်းၽူဝ်တင်းမေး ပေႃးၸေးလေး 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႇ ၵႃႈဢမ်ႇမီးႁေလမ် ၶမ်းဢမ်ႇမီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈပေႃးဢမ်ႇဢၢပ်ႈပၼ် တၢင်းမဵတ်ႉတႃႇဢီးလူ တင်းသူတင်းႁဝ်း ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈပေႃးဢမ်ႇမဵတ်ႉတႃႇဢီးလူ ပေႃးၸေးလေး ၵွပ်ႈဢီႈသင် ၵၢမ်ႇၸႃႇတႃႇဝႃႇသၼႃႇႁဝ်းၼႆႉ မၼ်းပေႉမွတ်ႇ မၼ်းပေႉလိပ်း ႁဵတ်းႁိပ်ႈႁဵတ်းၼႅတ်ႈ တၢၼ်ႇလႂ်ၵေႃႈဢမ်ႇမျၢတ်ႈဢမ်ႇမၢၼ် ၼႃႈၵၢၼ်ၵေႃႈဢမ်ႇၶိုၼ်ႈယႂ်ႇတူဝ်ႈတွၼ်း ၼႃႈႁိူၼ်းၵေႃႈ မေႃးမေးၵၼ်ယူႇတႃႇသေႇ။ တွင်ႈထၢမ်ဢုပ်ႇဢူဝ်းလႆႈ ၼႂ်းၽွင်းယၢမ်း တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပီႈၼွင်ႉႁဝ်းၶႃႈ ပေႃးၽွင်းယၢမ်းၽုၺ်ႇၵႂၢမ်းၼႂ်းလၢႆး ၼႂ်းလိၵ်ႈမၢႆလၢႆးၵၢၼ်တႄႉ ဢုပ်ႇဢူဝ်း ဢိတ်းဢိတ်းဢွၼ်ႇဢွၼ်ႇ ပွင်ႇၸႅင်ႈလႅင်းပၼ် ဢိတ်းဢိတ်းဢွၼ်ႇဢွၼ်ႇ လႆႈၶႃႈၼေႃႈ။ ယႃႇပေၸႂ်လဵၵ်ႉ ယႃႇပေၶေႃးၶူမ် ယႃႇပေဝႆႉၼမ်ႉၵႃႈၼွၵ်ႈၸႂ်ၵႃႈၼႂ်း ယႃႇပေဝႆႉဝူတ်ႈဝႆႉၵၢမ်ႇ တၢင်းတိမ်ႇလီတေႃႇၵၼ်ၶႃႈ။ ၶႃႈႁဝ်းၵေႃႈ မီးတၢင်းၶတ်းၸႂ်သေလႄႈ မီးတၢင်းယိူၼ်ႉၵၼ်ႈ မီးတၢင်းႁတ်းႁၢၼ် တႃႇတီႈတေပွင်ၵၢၼ် ႁႂ်ႈပီႈၼွင်ႉတႆး မီးသႅင်ၾႆး ထွင်ႇပိူင်ပၼ် ၵၢမ်ႇၸတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁႂ်ႈပီႈၼွင်ႉတႆး မီးဢဵၼ်ႁႅင်းတၢင်းတူဝ် မီးဢဵၼ်ႁႅင်းတၢင်းၸႂ် မီးဢဵၼ်ႁႅင်းတၢင်းပၢႆးဝူၼ်ႉ တႃႇတီႈတေၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တၢင်းမႆႈပီႈၼွင်ႉတႆးတေယၢၼ် တၢင်းၽၢၼ်ၼၼ်ႉတေၽၢတ်ႇ ၼင်ႇႁိုဝ်ၼမ်ႉယၢတ်ႇၽွၼ်းလီတေၶွႆႈၸွႆႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပူႇလူၺ်ႈ ၼွင်ၵႅဝ်ႈၶႃႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ တီႈပိူၼ်ႈမီးၶူဝ်းလူႇၼၼ်ႉဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ယူႇတၢင်းလင်လွႆဢိၼ်းထၼူၼ်း ၸႃႉၸိူဝ်းပုၼ်ႉၶႃႈ။ ၵႂႃႇပုၵ်ႉၸေႃႇတီႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 3 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ တေမီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 20 လိူၼ် 3 မႂ်ႇၶိုၼ်ႈ 2 ၶမ်ႈ ပွၵ်ႈတႃႇႁူႉ ဝၼ်းပုတ်ႉတီႈ 21 လိူၼ် 3 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ၵျႃႇသပတေး ဝၼ်းၽတ်းတီႈ 22 လိူၼ် 3 မႂ်ႇၶိုၼ်ႈ 4 ၶမ်ႈ သွၵ်ႉၵျႃႇ ဝၼ်းသုၵ်းတီႈ 23 လိူၼ် 3 မႂ်ႇၶိုၼ်ႈ 5 ၶမ်ႈ ၸၼေႇ ဝၼ်းသဝ်တီႈ 24 လိူၼ် 3 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 27 လိူၼ် 3 မႂ်ႇၶိုၼ်ႈ 9 ၶမ်ႈ ၵျႃႇသပတေး ဝၼ်းၽတ်းတီႈ 29 လိူၼ် 3 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ ဝၼ်းလီဝၼ်းထုၼ်း ထႅင်ႈဝၼ်းၼိုင်ႈ ပဵၼ်ၸၼေႇ ဝၼ်းသဝ်တီႈ 31 လိူၼ် 3 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိူင်းသႂ် လိူၼ် 3 မူၼ်းတဵမ်မူၼ်းတဵမ်ႁူၺ်ႈ ၺႃးဝၼ်းတၼင်းလႃႇ ဝၼ်းၸၼ်တီႈ 2 ၼႂ်းလိူၼ်ႁူၺ်ႈတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 3 မူၼ်း ပွႆးၶဝ်ႈယႃႇၵူႉလိူၼ် 3 ပွႆးလိူၼ် 3 လိူၼ်မူၼ်း ပီႈၼွင်ႉတႆးႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉဝဵင်းၶုၼ်ယူမ်း ပုၵ်ႉၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇလႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇမီးယဝ်ႉၶႃႈ။ ႁဝ်းၶႃႈမႃးၸူႉတုမ်ပွင်လေႃးဝႆႉတီႈလဵဝ်ၵူၺ်း တီႈဝၢၼ်ႈမႄႈၼႃး ၸရိယႃႇသိင်ႇၵိူဝ်ႇ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး။ ပီႈၼွင်ႉႁဝ်းၶႃႈ တၢင်းၸႆးပရႃႇၵၢၼ် မိူင်းၽၢင် တူၺ်းဢဝ်ၶႃႈ။ ၵႂၢင်ႈယႂ်ႇတၢၼ်ႇလႂ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈတႃႇတီႈတေမႃးၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ၽၵ်းယိူဝ်ႈၼၢင်းၶဵဝ်လူး။ ၸႆးပရႃႇၵၢၼ် မိူင်းၽၢင် မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇပုၵ်ႉၸေႃႇတီႈၼႃႈတပ်ႉသိုၵ်း ตชด. တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉဢေႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ၵႂႃႇတီႈႁိူၼ်းဝၢၼ်ႈၶူးၽၼ်း ႁိူၼ်းၶူးၽၼ်းၶႃႈ တီႈဝၢၼ်ႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2။ ဢမ်ႇၼၼ်ၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸမ် ပီႈၼွင်ႉတၢင်းတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 ၵႂႃႇတီႈသႅင်ႇလၢၼ်ႉၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝူင်ႈၼႆႉ တေမႃးသိုပ်ႇၽတ်းႁေႃးၼႄပၼ် ပႂ်ႉၼဵၵ်းတိတ်းတၢမ်း ပႂ်ႉထွမ်ႇပႂ်ႉယိၼ်း ၸႃႇၵ ၸႅၵ်ႇမႅင်ႇၽႄ ၵူႈမိူဝ်ႈၵူႈဝၼ်း ၵဵဝ်ႇလူၺ်ႈၵၢၼ်ပုၵ်းႁိူၼ်းမႂ်ႇ။ ၵွပ်ႈပိူဝ်ႈဝႃႈ ယဵပ်ႇယၢင်ႈၶဝ်ႈမႃးလိူၼ် 3 ယဝ်ႉၼေႃႈ ၵဵဝ်ႇလူၺ်ႈၵၢၼ်တႄႇၼႃႈႁိူၼ်း ၵဵဝ်ႇလူၺ်ႈၵၢၼ်ၶိုၼ်ႈႁိူၼ်းမႂ်ႇ ၵူပ်ႉၵူႈသွင်ႇမင်ႇၵလႃႇ ၸႃႉၸိူဝ်းၼႆႉၶႃႈ။ ထွမ်ႇယိၼ်းၵူႈမိူဝ်ႈၵူႈဝၼ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ လုၵ်ႈတေၶႂ်ႈလႆႈပႅတ်ႈ မိူဝ်ႈၼႆႉ တွင်ႈလႆႈၶႃႈပေႃႈ။ ၶႅမ်ႉၼႃႇ ၶႅမ်ႉၼႃႇ လိူၼ်ၵမ်လပ်းလုၵ်ႈ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃၼႃႇ။ ယဝ်ႉၵေႃႈ သမ်ႉပဵၼ်ဝၼ်းၵိူတ်ႇလုၵ်ႈတူၺ်း ဢဝ်မိူဝ်ႈၼႆႉ တွင်ႈလႆႈလႆႈ။ ၶႅမ်ႉ ၶႅမ်ႉ ၶႅမ်ႉလီ သမ်ႉၶႅမ်ႉလီ လုၵ်ႈၼႃႇ ႁႂ်ႈၵၢမ်ႇၸႃႇတႃႇဝႃႇသၼႃႇႁဝ်း တေလႆႈလႅၵ်ႈလၢႆႈၼႂ်းတၢင်းတီႈလီၶိုၼ်ႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးဝၼ်းတေလႆႈဢဝ်ၶိုၼ်းၼႆႉ မိူဝ်ႈၼႆႉၼႆႉၶႃႈ လႆႈပႅတ်ႈၼႆႉ ပဵၼ်ၼိုင်ႈၸုမ်ႇ ၼိုင်ႈၵေႃႉၼိုင်ႈၸုမ်ႇ ႁဵတ်းၼႆၵူၺ်းၼေႃႈ ပေႃႈၼေႃႈ။ ၶႅမ်ႉ ၶႅမ်ႉၼႃႇလုၵ်ႈ။ ယဝ်ႉၵေႃႈ ဝၼ်းလႆႈဢဝ်ၶိုၼ်း ဢၢင်ႇၵႃႇ ဝၼ်းၵၢၼ်း တီႈ 20 လိူၼ် 3 မႂ်ႇၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈၼၼ်ႉၼႃႇ။ ဢေႃႈၶႃႈ ပေႃးဝႃႈ လႆႈဢဝ်ၶိုၼ်းၼႆႉ ၶိုၼ်းလႆႈၸွမ်းၵၼ်မူတ်း ပဵၼ် လႆႈ လႆႈ ၸွမ်းၵၼ်မူတ်းၼေႃႈ။ ဢေႃႈ ဢေႃႈ ၽူဝ်လႄႈမေး မေးလႄႈပေႃႈ မႄႈလုၵ်ႈ ၼႃႈႁိူၼ်းလဵဝ်ၵၼ်ၶႃႈၼႃႇ။ ဢေႃႈၶႃႈ ပေႃးဝႃႈႁဝ်းလႆႈပႅတ်ႈၼႆႉ သႂ်ႇၸိုဝ်ႈၶႃႈၵေႃႉလဵဝ်ၵူၺ်းၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ဢေႃႈ လုၵ်ႈၵႂႃႇပုၵ်ႈၸေႃႇဝဵင်းၵုမ်ၵၢမ် ဢေႃႈ လုၵ်ႈပုၵ်ႈၸေႃႇမႃး 3 ပီတႄႉလႄႈၶႃႈ။ လီ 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 ၵူဝ်းၵႆႇတႆႈတႃႇသေႇ ယႃႇႁဵတ်း ႁဵတ်းၵိုတ်းၵိုတ်းၼေႃႈ ၼင်ႇႁဝ်းတေတၼ်းၵိုတ်းမၢၵ်ႈမီး လီပဵၼ်ၵတ်းယဵၼ် တူဝ်တွၼ်းၸၢတ်ႈပၢၼ်ၵူၼ်းႁဝ်းၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်း ၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ လုၵ်ႈၶႂ်ႈထၢမ်ဝႃႈ ၸဵၼ်းတႆႈပႅတ်ႈၼႆႉ လုၵ်ႈဝၼ်းသဝ်ၵပ်းလုၵ်ႈဝၼ်းသုၵ်းၼႆႉ တေလႆႈတႆႈၵေႃႉသုတ်းၶႃႈ တႆႈသုတ်းလဵဝ်ၵၼ်ၶႃႈ။ ၵေႃႉၸုမ်ႇ ၵေႃႉၸုမ်ႇ ၵေႃႉၸုမ်ႇၸုမ်ႇ ၵေႃႉသုတ်းသုတ်းလုၵ်ႈၼေႃႈ။ ဢေႃႈ ဢေႃႈၶႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃ ဝၼ်းတႆႈပႅတ်ႈၼႃႇလုၵ်ႈၼႃႇ။ ဢေႃႈ။ ပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ တီႈဝဵင်းၵုမ်ၵၢမ်ဢေႃႈ။ လႆႈ လႆႈ ၵူဝ်းၵႆႇတႆႈ ဢၢပ်ႇၼမ်ႉမၢၵ်ႇၶွၼ်ႇမႁၢၼ် ဝိၼ်ဝႆႉၼႃႈၵွၼ်ႇ တၢင်းတူၵ်းပႃးၼႃႇလုၵ်ႈၼႃႇ။ ဢေႃႈၶႃႈ။ ၶႃႈလုၵ်ႈ။ ဢေႃႈ ပိူၼ်ႈတႆႈဢဝ်ဢမ်ႇသုတ်းလဵဝ်ၵၼ်လႆႈၶႃႈၼႃႇ။ လႆႈ ဢဝ်ပွင်လေႃးၵၼ်လႆႈလုၵ်ႈ။ ဢေႃႈၶႃႈ။ ပွင်လေႃးၵၼ် ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ဝၼ်းတႆႈဢဝ်ၼႃႇ။ ဢေႃႈၶႃႈ။ မႂ်ႇသုင်လုၵ်ႈ။ ၶႃႈ။ ၶႃႈ ၶႃႈ ၶႃႈ။ ႁႄႇလူဝ်ႇၶႃႈ ပေႃႈၸေးလဵၵ်း။ ဢေႃႈၶႃႈ ဢေႃႈ လုၵ်ႈ ဝႃႈႁိုဝ်လုၵ်ႈ။ ဢေႃႈၶႃႈ မိူဝ်ႈၼႆႉ တႆႈတႄႉၼေႃႈ ဢၼ်တီႈပေႃႈႁဝ်းတႅမ်ႈၸိုဝ်ႈတႅမ်ႈႁၢင်ႈႁဝ်းယဝ်ႉ ဢၼ်တီႈၸေႈ ဢၼ်တီႈပေႃႈၸေးလဵၵ်းပႃးမႃးတီႈတႄႉၼေႃႈ ၵွၵ်းပႅတ်ႈၶႃႈၼႃႇ။ ၵွၵ်းပႅတ်ႈဢေႃႈ ၵွၵ်းဢွၵ်ႇပႅတ်ႈဢေႃႈ။ ဢေႃႈ လုၵ်ႈဢမ်ႇႁူႉလိၵ်ႈဢေႃႈ ပေႃႈ မၼ်းယၢပ်ႇပႅတ်ႈ ပေႃးဢမ်ႇႁူႉလိၵ်ႈၼႆႉၼေႃႈ။ ဢမ်ႇပဵၼ်သင် ဢမ်ႇပဵၼ်သင် မီးသင်တွင်ႈထၢမ်ၼေႃႈ။ ဢေႃႈၶႃႈ။ မူႇႁႂ်ႈထၢမ်ငၢမ်းႁႂ်ႈတႅမ်ႈလုၵ်ႈ။ ဢေႃႈ လုၵ်ႈၵေႃႈထွမ်ႇဢၼ်ပေႃႈၸေးလဵၵ်းဢဝ်လူင်းၸိူဝ်းၼၼ်ႉ မၢင်ဢၼ်ၵေႃႈတွင်း မၢင်ဢၼ်ၵေႃႈလိုမ်းၼၼ်ႉၶႃႈၼႃႇၼေႃႈ။ ပဵၼ်သင်လုၵ်ႈ ပုၵ်ႈၸေႃႇတီႈလႂ်မႃးလႃႇၼႆႉ။ တီႈတႃႈၼမ်ႉၼူမ်းၶႃႈဢေႃႈ။ ဢေႃႈ တီႈတႃႈၼမ်ႉၼူမ်း တီႈၸၢႆးဢူဝ်ႇၶဝ်ၼေႃႈ။ ဢေႃႈ မႅၼ်ႈၼေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၵုင်းထဵပ်ႈဢေႃႈ။ ၵုင်းထဵပ်ႈ။ ဢေႃႈၶႃႈ မိူဝ်ႈယူႇၵဵင်းမႆႇၵေႃႈ ၵႆႉပုၵ်ႈၸေႃႇတီႈဝတ်ႉၽႃႉသိၼ်ၼႆႉ ၼႆႉမႃးယူႇၵုင်းထဵပ်ႈၵေႃႈ မႃးပုၵ်ႈၸေႃႇတၢင်းတႃႈၼမ်ႉၼူမ်းၼႆႉၶႃႈ။ လီၵူဝ်းၵႆႇတႆႈတႃႇသေႇၼႃႇ။ ဢေႃႈၶႃႈ။ ယဝ်ႉၵေႃႈ တဵၼ်းႁွမ် ဢၼ်တီႈတႆႈတၢင်းၼွၵ်ႈ တဵၼ်းႁွမ် ၶုၼ်သိၵျႃး ဢၼ်ဝႃႈမၼ်းပဵၼ်လၢႆလႅမ်ႈၶႃႈ ပေႃႈၸေးလဵၵ်းၼႃႇ။ ပေႃးတီႈၼႃႈၶဵင်ႇၽြႃးသၢမ်လႅမ်ႈ၊ ပေႃးတီႈၸဝ်ႈတီႈၼၼ်ႉ ပေႃးၸဝ်ႈတီႈၼၼ်ႉ သီႇသဝ် တႆႈႁႃႈလႅမ်ႈ၊ ပေႃးသဝ်လဵဝ် တႆႈၵဝ်ႈလႅမ်ႈလုၵ်ႈ။ ဢေႃႈ ဢၼ်ၼႆႉ လုၵ်ႈတႆႈတၢင်းၼွၵ်ႈယဝ်ႉၵေႃႈ တႄႇဝႃႈ ဢမ်ႇလႆႈတႆႈတီႈၸဝ်ႈတီႈႁဝ်းယူႇ မၼ်းပဵၼ်ၶႅမ်ႉၶႃႈၼေႃႈ။ ဢေႃႈ ဢမ်ႇပဵၼ်သင်။ ယဝ်ႉၵေႃႈ ဝၵ်ႈၶုၼ်ၽီထေႇဝတႃႇၶဝ် ၸဝ်ႈၼမ်ႉၸဝ်ႈလိၼ်ၶဝ် တင်းမူတ်း မၼ်းပဵၼ်ႁႃႈလႅမ်ႈ လုၵ်ႈတႆႈယဝ်ႉၵေႃႈ တီႈၶဵင်ႇၽြႃး ပဵၼ်သၢမ်လႅမ်ႈဢေႃႈ။ ဢမ်ႇပဵၼ်သင် လႆႈဝႃႈ လုၵ်ႈၸေႇတၼႃႇ လုၵ်ႈမၼ်းမူတ်းမၼ်းသႂ်ၼႃႇ ၸႂ်မၼ်းၸႅတ်ႈၸႅင်ႈၼေႃႈ။ ဢေႃႈၶႃႈ မွၵ်ႇၼၼ်ႉ မၼ်းပဵၼ်လၢႆလူင်ၶႃႈၼၼ်ႉ ပေႃႈၼႃႇ။ ႁႃႈလူင်ဢႃႈ လုၵ်ႈ တီႈၵူဝ်းၵႆႇ ႁႃႈလူင်ဢႃႈ။ ၵေႃႉၼၼ်ႉၵေႃႈ လုၵ်ႈၽိတ်းမွၵ်ႇၵေႃႈ ဝၼ်းၼၼ်ႉ မွၵ်ႇၼၼ်ႉ လုၵ်ႈဢဝ်ၸဵတ်းလူင် ယဝ်ႉၵေႃႈ ငိုၼ်းၵေႃႈ 7 ဝၢတ်ႇဢေႃႈ။ ဢမ်ႇပဵၼ်သင် ဢမ်ႇပဵၼ်သင် လုၵ်ႈ ၸေႇတၼႃႇႁဝ်းမူတ်းသႂ် ႁဝ်းဢမ်ႇၸႂ်ႈပရမတ်ႉထၢင်ႇလဵၵ်ႉထိူမ်လူင် လုၵ်ႈ ဢမ်ႇပဵၼ်သင် ယႃႇပေဝူၼ်ႉၼမ်ၼႃႇ။ ဢေႃႈၶႃႈ။ ပႃးတေမႃး ႁဝ်းၸင်ႇၵွႆႈၵႄႈလိတ်ႈၵႄႈၶႆ ပၢတ်ႈၼႆႉ ႁဝ်းၵေႃႈ ဢေႃႈၶႃႈ သူးတွင်းတိူင်ႇၼႃႇ ဢီႈသင်တၢင်းတီႈဢမ်ႇလီ ၵူႈသမ်ႇၵူႈလင် ႁႂ်ႈမၼ်းႁူင်ႁၢႆမဝ်မၢင်ၵႂႃႇၼေႃႈ။ ဢေႃႈၶႃႈ။ ဢၼ်ၼၼ်ႉၼႃႇ မၼ်းလဵမ်ႈသီလိူင်ၼၼ်ႉ မၼ်းယူႇၽၢႆႇသၢႆႉၽၢႆႇၶႂႃၼၼ်ႉ ပေႃးၸႂ်ႈလႄႈ ပေႃးတႆႈ တႆႈဢဝ် ၼၼ်ႉ ၸွင်ႇမိူၼ်ၵၼ်ၶႃႈ။ လဵမ်ႈၸေႈလိူင်ဝႆႉၽၢႆႇသၢႆႉ ပေႃးတႆႈပႅတ်ႈ ပေႃးတႆႈဢဝ် ၶၢႆႉမႃးယူႇၽၢႆႇၶႂႃ။ တဵၼ်းထႅင်ႈၸုမ်ႇမႂ်ႇၼေႃႈ။ ဢေႃႈၶႃႈ။ ဢေႃႈၶႃႈ လုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈၸရေး။ မႂ်ႇသုင်။ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈၶႃႈ။ ၶႃႈ။ ဢေႃႈၶႃႈ လုၵ်ႈ။ ပေႃႈၸရေးၶႃႈ။ ဢေႃႈ ၸႂ်ႈယဝ်ႉလုၵ်ႈ ဝႃႈႁိုဝ်လုၵ်ႈ။ ဢၼ်ၶႃႈတေတႆႈတဵၼ်းမိူဝ်ႈၼႆႉ ပိူၼ်ႈတႆႈလၢႆမူင်းၶႃႈၼၼ်ႉ။ 7 မူင်း 9 မိၼိတ်ႉလုၵ်ႈ။ ဢဝ်လႅမ်ၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼႃႈလုၵ်ႈ။ ဢေႃႈၶႃႈ။ ၵူႈၵေႃႉလႂ်မႃးလႃႇလုၵ်ႈ။ ဝတ်ႉၽြႃးသိင်ဢေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ပေႃးတႆႈဢဝ်ၼႆ မိူဝ်ႈၽုၵ်ႈတႆႈလႆႈဢမ်ႇၸႂ်ႈၶႃႈၼၼ်ႉ။ ဢဝ်ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 20 လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈဢေႃႈၼေႃႈလုၵ်ႈၼေႃႈ။ ပေႃးတၼင်းလႃႇ ဝၼ်းၸၼ် မၼ်းပဵၼ်ဝၼ်း 8 လိူၼ် 3 ၼႃႈလုၵ်ႈ။ ဢေႃႈ ဢဝ်ပဵၼ် ပေႃးဝၼ်းထီႉ 20 ၸင်ႇၵွႆႈတႆႈႁႂ်ႈၼႆၶႃႈ။ ၸႂ်ႈယဝ်ႉလုၵ်ႈ ဝၼ်းၼၼ်ႉၸင်ႇၵွႆႈတႆႈဢဝ်ၶိုၼ်းၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈၶႃႈ။ ၶႃႈ။ သဝၢတ်ႇတီႇၶႃႈ မႂ်ႇသုင်ၶႃႈ ပေႃႈၸရေး။ ဢေႃႈၶႃႈ။ ပဵၼ်လုၵ်ႈႁဝ်း ၸႂ်ပႅတ်ႈ ဢၼ်ဝၢင်း သမ်ႉမီးတီႈႁဝ်းၼႆႉ တေတႆႈလႆႈၶႃႈ။ လႆႈဢေႃႈ ဝႃႇၸႃႇၶွင်ပေႃႈၶွင်မႄႈ သူပ်းၵိၼ်ၽိတ်ႉၵိၼ်ၵိူဝ် သူးတွင်းတိူင်ႇ ဢထိၵ်ႉထၢၼ်ႇပၼ်လႆႈလီၼႃႇဢေႃႈ။ ဢေႃႈ မၼ်းမီးမိူင်းၼွၵ်ႈပုၼ်ႉၶႃႈ လုၵ်ႈ။ ပဵၼ်ႁၢင်ႈတႅမ်ႈၼႃႇမႃး ၸိုဝ်ႈသဵင်မၼ်းၶႃႈ။ ၸိုဝ်ႈမၼ်း ၸိုဝ်ႈႁၢင်ႈ ယူႇတီႈလႂ် ဝၢၼ်ႈလႂ်ၼေႃႈ ပွၵ်ႉလႂ် ဢိူင်ႇလႂ် တူင်ႇဝဵင်း ၸႄႈဝဵင်းလႂ်ၼႆၼေႃႈ။ လၢတ်ႈၼႄပၼ်ယဝ်ႉၵေႃႈ ၵုင်ႇၵုၼ်းမုၼ်ငဝ်း သြႃႇသမႃးၸဝ်ႈႁဝ်းၶႃႈ မႅတ်ႉတႃႇ မႃးထွၵ်ႈမျွၵ်ႈပၼ် ၽူႈတီႈမီးၼႃႇမႃး ၸိုဝ်ႈသဵင် တီႈလႆႈတႅမ်ႈသႂ်ႇ တီႈလႅမ်ႈတဵၼ်းၼႆၼႃႇ။ ဢေႃႈ တႆႈပႅတ်ႈၼႆၵေႃႈ တႆႈ လႆႈ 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 ၵူၺ်းၶႃႈ။ ဢေႃႈ ၸုမ်ႇၽႂ်ၸုမ်ႇမၼ်း ၸုမ်ႇၼိုင်ႈယူဝ်းယူဝ်း ၶွင်ၽႂ်ၶွင်မၼ်းဢေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ပုၵ်ႈၸေႃႇလႂ်မႃးၶႃႈလႃႇ။ ဢေႃႈၶႃႈ ပုၵ်ႈၸေႃႇဝတ်ႉဝႃႉသိၼ်ၶႃႈ။ လႆႈ လႆႈ လႆႈၼႃႇ ပုၵ်ႈၸေႃႇၶွင်တႄႉတႄႉၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ မိူဝ်ႈဝႃးၼႆႉၶႃႈ တႆႈတဵၼ်းတႆႈပႅတ်ႈပၼ်လုၵ်ႈၸၢႆးၶႃႈ ဢၼ်တဵၼ်းလႅမ်ႈၸေႈလိူင်ၼၼ်ႉ မၼ်းတေလူင်းမႃးၵိုင်ႇ ယဝ်ႉၵေႃႈတေမႆႈလူင်းပႅတ်ႈၽၢၵ်ႇလဵဝ်ႁႂ်ႈၼၼ်ႉဢေႃႈ။ ဢေႃႈၶႃႈ လုၵ်ႈၸၢႆးႁဝ်းၵိူတ်ႇဝၼ်းဢီႈသင်ၶႃႈလႃႇ။ ဝၼ်းသုၵ်းၶႃႈ ဝၼ်းသွၵ်ႉၵျႃႇၶႃႈ။ သွၵ်ႉၵျႃႇ ဝၼ်းသုၵ်း ဢသၢၵ်ႈၵႃႈႁိုဝ်ဢေႃႈ။ 31 ၶႃႈ။ ဢေႃႈ 31 ၼႆၼေႃႈ။ ၸွင်ႇပႃႈမီးလုၵ်ႈပႂ်ႉႁိုဝ်ၼႆ။ ဢေႃႈ ၵေႃႈၽူႈလုၵ်ႈၽူႈၸၢႆးလႄႈ ပႂ်ႉလႄႈလႄႈ ဢေႃႈပေႃႈ။ ဢမ်ႇၸႂ်ႈႁင် ဢမ်ႇၸႂ်ႈႁင်ၼေႃႈ။ ၵေႃႈမၼ်း ဢေႃႈၶႃႈ ၶဝ်ၵေႃႈဢမ်ႇလီဝႃႈၼင်ႇၼၼ် ႁဝ်းလူဝ်ႇၶိုင်ပွင်ပၼ်ၼေႃႈ။ ဢေႃႈၶႃႈ။ ပွႆႇၶဝ်ၵႂႃႇတိၵ်းတိၵ်း မိူဝ်းၼႃႈၶဝ်ထဝ်ႈၶဝ်ၵႄႇမႃးၵေႃႈ ဢမ်ႇမီးၽူႈလူလမ်လုမ်းလႃးၼေႃႈ။ ဢေႃႈၶႃႈ။ ဢမ်ႇပဵၼ်ႁင်ၼေႃႈပေႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈၽွၼ်းႁၢႆႉၵူၺ်းၼႃႇဝႃႈ ပေႃးထိုင်ၽွင်းယၢမ်းဢၼ်ၼႆႉယဝ်ႉၼႆၵေႃႈ ၵူၼ်းၵေႃႉၼႆႉ ယႃႇပေပၼ်ၽႂ်ႁိမ် ႁိမ်ႁင်ၵေႃႈယဝ်ႉၼႃႇ ၵူႈမဵဝ်းၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးပၼ်ႁိမ်ၵႂႃႇယဝ်ႉၼႆ မၼ်းၵေႃႈလႆႈတူၵ်းတၢင်းယၢပ်ႇၸႂ် ၵွပ်ႈလႆႈတီႈပိူၼ်ႈပၼ်ပိူၼ်ႈႁိမ် ၵမ်ႉထွၵ်ႈပၼ်ပိူၼ်ႈၼႆ ၸႃႉၸိူဝ်းၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ။ ၵႃႈၼၼ်ႉၵူၺ်း ၵူၺ်းၶဵၼ်ဢၼ်တေလႄႇတၢင်ႇမဵဝ်း ဢမ်ႇမီးႁင်ၼႃႇ။ ဢေႃႈၶႃႈ။ ၵူႈၵေႃႉ တီႈလႂ်မႃးလႃႇ။ ၸွတ်ႇတီႈဝဵင်းၶဝ် သူၼ်ၶဝ်ႈမုၼ်း ဝဵင်းၵုမ်ၵၢမ်ၶဝ်ပေႃႈ။ လီ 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 ၵေႃႈၵႆႉတႆႈပၼ် တႆႈပၼ် တႆႈဢဝ်ၶိုၼ်းပၼ်ပႃးႁႄႉၼႃႇ။ ဢေႃႈၶႃႈ ဢေႃႈၶႃႈ တင်ႈၸႂ်ဝႆႉယဝ်ႉၶႃႈပေႃႈ။ လီ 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 ၼင်ႇၵၼ် ၶႃႈ ၶႃႈ ၶႃႈ။ ဢထိၶၢၼ်ႇၼႃႇ မႂ်ႇသုင် ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး မႄႈၵႅဝ်ႈဢေႃႈ။ ၶႃႈ ပႆႇ ဢေႃႈၶႃႈ တေယွၼ်းထၢမ် မိူဝ်ႈဝႃးတႆႈတဵၼ်း ဢၼ်မဵတ်ႉတႃႇပႃႇရမီႇ သတ်ႉထီႇႁိူၼ်းၶမ်းႁဝ်းၶိုၼ်း တဵၼ်းဢၼ်ၸေႈၽိူၵ်ႇၼႆႉ မၼ်းသုတ်းၵွၼ်ႇၶႃႈ။ ဢၼ်သီလိူင်ၼႆႉၼႆႉ ၵိုတ်းထႅင်ႈယူႇမွၵ်ႈ 3 ၼိဝ်ႉယူႇၼႆႉ မၼ်းပဵၼ်သင်ၽွင်ႈ ၶႂ်ႈထၢမ်တူၺ်း။ ဢေႃႈ ႁဝ်းမိူဝ်ႈဝႃးၵေႃႈ ပွႆႇပႃ လုၵ်ႈႁႃႈတူဝ် ပွႆႇတဝ်ႇႁေ ဢၢပ်ႇၼမ်ႉႁၢၼ် ႁဵတ်းတဵတ်းၵႅတ်ႇၼႂ်းတိၼ် မိုဝ်းမိုဝ်း ႁဵတ်းမူတ်းယဝ်ႉၶႃႈ ပေႃႈႁဝ်း။ လီ ပဵၼ်ပုၼ်ႈၽွၼ်းလီၶႃႈၼႃႈ။ ၶႃႈ ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း တေဢဝ်ၼႆႉၵႂႃႇၼႃႈ တေယူႇလီၵႂႃႇၼႃႈ ၵူၺ်းၼႃႇဝႃႈ ၶႃႈ ပေႃးႁဝ်းမီးသဵၼ်ႈသၢႆမၢႆတၢင်း ၵႃႉဢွင်ႇၶၢႆမၢၼ်ႈ လုၵ်ႈလၢၼ်ပၼ်ငိုၼ်းပၼ်ၶမ်း မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼႆၵေႃႈ ႁဝ်းၵေႃႈလူဝ်ႇမေႃၶိုင်ပွင်ၼႃႈ။ ၶႃႈ ၶႃႈ။ ပေႃးႁဝ်းလႆႈမႃး ဢေႃႈ တီႈၼၼ်ႈယဝ်ႉ ယႃႇပေၵိုင်ႉၵၢင်ႉၵႂႃႇ ဢမႃႉၶၢမ်ႇၵမ်ႉထွၵ်ႈ လွင်ႈငိုၼ်းလွင်ႈၶမ်းပၼ်ၽႂ် ယႃႇပေပၼ်ၽႂ်ၵူႈၽႂ်ႁိမ်ၼႃႈ။ ၶႃႈ ၶႃႈ။ ၵႃႈၼၼ်ႉ ဢေႃႈ ၵူၺ်း မၼ်းပဵၼ်သဵၼ်ႈသၢႆမၢႆတၢင်းတီႈလီ ဢတိၵ်ႈၼမိၵ်ႈတီႈလီလုၵ်ႈၼႃႈ။ ၶႃႈ။ ဢေႃႈၶႃႈ။ ဢၼ်မိူဝ်ႈၽုၵ်ႈၼႆႉ တီႈမိူဝ်းလူႇၶဝ်ႈသွမ်းၽၵ်းသွမ်းႁေ သင်ႇၵၢၼ်းတီႈၵျွင်းၶႃႈဢေႃႈ။ ၶႅမ်ႉၼႃႇ ၶႅမ်ႉၼႃႇ။ ၶႃႈ ၶႃႈၼေႃႈ။ ဢေႃႈ။ ၸဝ်ႈၶႃႈ။ ၶႃႈ ယဝ်ႉၵေႃႈ ၸဝ်ႈၶႃႈ တီႈႁဝ်းတေၵႂႃႇလူႇမိူဝ်ႈၼႆႉ မိူဝ်ႈၼႆႉၵေႃႈ ဢထိၵ်ႉထၢၼ်ႇ လၢတ်ႈတီႈၼႃႈၽြႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈ ဢဝ်တူဝ် ၶႃႈ ၵႂႃႇတီႈၵျွင်း ယဝ်ႉၵေႃႈ ၽီပၢင်ဢဝ် ၵုင်ႇပေႃႈၵုင်ႇမႄႈ ၵုင်ႇသြႃႇသမႃး ၽူႈမီးၵုင်ႇမီးမုၼ်တေႃႇႁဝ်း ၽီႁေႃၽီႁိူၼ်းၼေႃႈ ႁႂ်ႈပိူၼ်ႈလႆႈ ၶႃႈ ႁပ်ႉၵုသူဝ်ႇ မီးဢဵၼ်ႁႅင်း ႁႂ်ႈၼႃႈႁိူၼ်းတႃယေးႁဝ်း တီႈယူႇတီႈၵိၼ်တီႈသဝ်း ဢုၵ်ႉၸႃႇပိတ်ႉၸေး တင်းပူႇတင်းမေး လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼႆၼႃႈ။ ၶႃႈ ၶႃႈ။ ဢၼ် ပေႃႈၸရေးၶႃႈ ဢၼ် ဢေႃႈ ၶႂ်ႈထၢမ်ထႅင်ႈမဵဝ်း ဢေႃႈ တီႈၼႃႈႁိူၼ်းၼႆႉ ပေႃးႁဝ်းပေႃႉပၢႆႈဢွၵ်ႇၼႆႉ မၼ်းမီးၽၢႆႇသၢႆႉမိုဝ်း တီႈႁိမ်းၸဝ်ႈတီႈၼႆႉ မိူဝ်ႈၼႂ်းဝႃႇၼႆႉ ၽူၼ်တူၵ်းလႄႈ လိၼ်မၼ်းဢွၵ်ႇၵႂႃႇလႄႈ ၶႃႈ ၶႃႈဝႃႈၶႂ်ႈထူမ်မၼ်းလႆႈလီဢေႃႈ။ ၽၢႆႇသၢႆႉမိုဝ်းၼႆၶႃႈၼေႃႈ။ ဢေႃႈ ပေႃးဢွင်ႇမိုဝ်း မီးၽၢႆႇသၢႆႉမိုဝ်း မီးႁိမ်းၸဝ်ႈတီႈၶႃႈဢေႃႈ။ ဢေႃႈ လႆႈၶႃႈ မိူဝ်ႈၽုၵ်ႈၵေႃႈ ၶႅမ်ႉၼေႃႈ ဝၼ်းဢၢင်ႇၶႃႇ ဢေႃႈၶႃႈ ၽူႈမီးပလေႃး ယၢမ်းလီလူၺ်ႈလွင်ႈၼႃႈလိၼ်ၼေႃႈ။ ၶႃႈ ၶႃႈ။ ဢေႃႈ ၶႃႈ မိူဝ်ႈၽုၵ်ႈဝၼ်းလီၶႃႈၼေႃႈ။ ဢူဝ်ႈ ၶႅမ်ႉၼႃႇ ပဵၼ်ဝၼ်းႁူဝ်ၶဝ်ႈ ၽူႈမီးပလေႃး ယၢမ်းပဵၼ်မင်ႇၵလႃႇ တႃႇလွင်ႈလိၼ်ထႅင်ႈၼေႃႈ။ ၶႃႈ ပေႃႈ ၶႃႈ ယိၼ်းလီယိၼ်းၸူမ်းၶႃႈ ပေႃႈၸရေး မႂ်ႇသုင်ၶႃႈ။ ဢၼ်ၼႃႇ ပေႃႈၸရေးႁဝ်း ပဵၼ်ႁၢင်ႈထူဝ်း သႃႇထုၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈ သႃႇထုၶႃႈ ပေႃႈၸရေး။ ယႃႇယုမ်ႇၵႂၢမ်းပိူၼ်ႈသေ ၸွမ်းၸႂ်ႁဝ်း ပၢႆႈၵႂႃႇၼႃႈ။ ၼိူဝ်ၸိုင်ႈၵႂၢင်ႈၼႆႉ တေလႆႈမီးၵေႃႉၼိုင်ႈ ၸၢႆးဢၼ်ႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ ၸိူဝ်းသေၼွင်ႉၵေႃႈ လဵဝ်ႁၵ်ႉၽႂ်။ ယႃႇထွမ်ႇၵႂၢမ်းပိူၼ်ႈသေ ႁဝ်းၸၢႆးႁဝ်း တူၵ်းၼမ်ႉတႃၼႃႈ။ သူပၼ်ၸၢႆးၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ ၸိူဝ်းသေၼွင်ႉၵေႃႈ လဵဝ်ႁၵ်ႉၽႂ်။ ပေႃးၼွင်ႉႁၵ်ႉၸၢႆးယူႇတႄႉၸိုင် ဢွၼ်ဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ၶွင်ဢိူၼ်ႇယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ယႃႇယုမ်ႇၵႂၢမ်းပိူၼ်ႈသေ ၸၼ်ၸႂ်ႁဝ်း ပၢႆႈၵႂႃႇၼႃႈ။ ၼိူဝ်ၸိုဝ်ႈၼွင်ႉၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ ၸိူဝ်းသေၼွင်ႉၵေႃႈ လဵဝ်ႁၵ်ႉၽႂ်။ ယႃႇထွမ်ႇၵႂၢမ်းပိူၼ်ႈသေ ႁဝ်းၸၢႆးႁဝ်း တူၵ်းၼမ်ႉတႃၼႃႈ။ သူပၼ်ၸၢႆးၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ ၸိူဝ်းသေၼွင်ႉၵေႃႈ လဵဝ်ႁၵ်ႉၽႂ်။ ပေႃးၼွင်ႉႁၵ်ႉၸၢႆးယူႇတႄႉၸိုင် ထွမ်ႇဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ၶွင်ဢိူၼ်ႇယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ လိူဝ်သေၼွင်ႉ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ၵႄႈၵၢင်ဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ပေႃးပဵၼ်တီႈၵၢၼ်တီႈၵျွင်းၶွင်တႄႉတႄႉ လႄႇလႂ်ပၢတ်ႈလႂ်ၵေႃႈ ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူဝ်ၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီဝၼ်းထုၼ်း တင်းမိူင်းတႆးလႄႈမိူင်းထႆး ၶႅမ်ႉလီၼႃႇ တႃႇတီႈတေတႆႈဢဝ်ၶိုၼ်း ပဵၼ်ဝၼ်းႁူဝ်ၶဝ်ႈပႃး တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ ၶႅမ်ႉၼႃႇ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇၵိၼ်ၵိၼ် တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် ၶႅမ်ႉၼႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ မႃးပူႇၸေႃႇတီႈလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်းသေတႃႉၼႆၵေႃႈ ဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီဢမ်ႇလႄႇ တေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႇ တေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႇ မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶွၼ်ႇၽႂ်ပၢႆႈႁွင်ႉ ၶွၼ်ႇၶွၼ်ႇပႆမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူဝ်ၵႅပ်း တိၼ်ၵႅတ်း ၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၸႃႉၸိူဝ်းၼႆႉၵေႃႈ ငိူင်ႉဝႄႈပႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽႃႇတီႇသႅင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ်ၶႅမ်ႉၼႃႇ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 66 ပၼ်ၶိုၼ်ႈ ၸိုဝ်ႈဝႃႈ သႃႇထုယုၵ်ႉယုၵ်ႉ ၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ၵေႃႈၶႅမ်ႉၼႃႇ။ ပဵၼ်ဝၼ်းမႁႃႇသလေႃးၵ လွၼ်ပူၵ်ႇယူႇတႃႇ ပိူၼ်ႈႁွင်ႉဝႃႈ လွၼ်ပူၵ်ႇယူႇၸမ်ၵွင်ၽိုၼ်း ၶႅမ်ႉလီၼႃႇၶႃႈ။ သၢႆၶူၼ်ႁူဝ် လႆလီၶႃႈ။ ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း လူဝ်ႇလူဝ်ႇ ၶႅမ်ႉၼႃႇ လဵင်ႉၸဝ်ႈတီႈၸဝ်ႈတၢင်းၵၼ် မိူဝ်ႈၽုၵ်ႈၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဝ်ႈလႆႈႁူပ်ႉထူပ်းၺႃးၵဵဝ်ႇၸႃးယဝ်ႉၵေႃႈ ဢွင်ႇပွင်ႇဝႃႈ တီႈပီႈၼွင်ႉႁဝ်းၶႃႈ ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ဝႃႈငၢႆႈထွမ်ႇၵႂၢမ်းလူင်းဢလၢင်း လွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ၵွပ်ႈပိူဝ်ႈပုၼ်ႈၽွၼ်း ၶုၵူၼ်းဝူၼ်ႉလႆႈတၢင်းတီႈလီ တၢင်းၶီၵေႃႈႁႂ်ႈယၢၼ် တၢင်းၽၢၼ်ၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။